လွင်ႈဢုပ်ႇဢူဝ်းမိူင်းဢမေႇရိၵႃႇလႄႈမိူင်းၶႄႇ ပွၵ်ႈၵမ်းၼႆႉၼႆႉ မီးလွင်ႈၶိုပ်ႈၼႃႈမႃးသေဢမ်ႇၵႃး လွင်ႈဢၼ်ၶဝ်ယၢမ်ႈၶဵင်ႈၶႅင်ၵၼ်မႃး ၵႃႈၵွၼ်ႇပူၼ်ႉမႃးၸိူဝ်းၼၼ်ႉၵေႃႈ မီးလွင်ႈလူတ်းယွမ်းၶိုၼ်းၼႆၶႃႈၼေႃႈ။ ၸႃႉၵႂႃႇလၢႆလၢႆႁူဝ်ၶေႃႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁုပ်ႈတီႈၵႅပ်ႈတီႈပွတ်းမၼ်းသေလႄႈ တေမႃးလဝ်ႈလၢတ်ႈၼႄ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ၵႂႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၼၼ်ႉၶႃႈၼေႃႈၼႃႇ။ လႄႈတေပဵၼ်ၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်း လၢႆလၢႆႁူဝ်ၶေႃႈၶႃႈၼေႃႈ။ လႄႈမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 15 5 လိူၼ် ပီ 2026 ၶႃႈၼေႃႈ။ လႆႈႁၼ်သိုဝ်ႇၶၢဝ်ႇ ၶွင်ႇၶၢဝ်ႇ သပၢၵ်ႉဢပ်ႉတဵတ်ႉၼႆႉၶႃႈၼေႃႈ လူင်းဝႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇဢၼ်ၶႃႈဢဝ်မႃးလဝ်ႈလၢတ်ႈၼႆႉၶႃႈၼႃႇ။ လွင်ႈတၢင်းမိူင်းဢမေႇရိၵႃႇလႄႈမိူင်းၶႄႇ ဢုပ်ႇၵၼ်တီႈမိူင်းၶႄႇၼႆႉၶႃႈၼေႃႈ ၶဝ်လႆႈတူၵ်းလူင်းၵၼ် ၵဵဝ်ႇၵပ်းလွင်ႈၶေႃႈမၢႆၼိုင်ႈၼႆႉၼႆႉ လွင်ႈမိူင်းဢီႇရၢၼ်း ဢၼ်ပဵၼ်ဝႆႉယူႇတီႈတႃဝၼ်းဢွၵ်ႇၵၢင်ၼၼ်ႉၶႃႈၼေႃႈ။ လႄႈၵႃႈၵွၼ်ႇပူၼ်ႉမႃး ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃးၼႄႇထရမ်ႉၼႆႉၵေႃႈ မၼ်းလၢတ်ႈယဝ်ႉၶႃႈၼေႃႈဝႃႈ ဢီႇရၢၼ်းၼႆႉ ဢမ်ႇၵဵဝ်ႇၶွင်ႈ လႄႈ ဢီႇရၢၼ်းၼႆႉ လမ်ႇလွင်ႈပၼ်ၼၼ်ႉ ၵႂၢမ်းသိုဝ်ႈသိုဝ်ႈမၼ်းၼႆႉၵေႃႈ ၵွမ်ႉတၢပ်ႈလူဝ်ႇၵႂႃႇႁွတ်ႈမိူင်းၶႄႇပုၼ်ႉ ၵႃႈတေဢုပ်ႇလွင်ႈတႃဝၼ်းဢွၵ်ႇၵၢင်ၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇလွတ်ႈၶႃႈၼေႃႈ။ ၵႂႃႇႁွတ်ႈၵႃႈပုၼ်ႉၵေႃႈ ႁိုဝ်ၵေႃႈသမ်ႉလႆႈဢုပ်ႇယူႇၶႃႈၼေႃႈ။ မၢႆၼိုင်ႈၼႆႉ ၵဵဝ်ႇၵပ်းလွင်ႈဢီႇရၢၼ်း ဢၼ်ၶႃႈဝႃႈမိူဝ်ႈၵႆႈၼၼ်ႉၶႃႈၼေႃႈ။ ၸိူင်ႉႁိုဝ်လႃႇၼႆ တီႈဝၢင်းၵႅပ်ႈႁေႃးမုတ်ႉ သဵၼ်ႈတၢင်းတေႃႉတၢင်ႇၼမ်ႉမၼ်းႁိူဝ်းၼႆႉၶႃႈၼေႃႈ။ ယူႇတီႈမိူင်းၶႄႇၵေႃႈ ဢမ်ႇႁၼ်လီ ဢမ်ႇၵမ်ႉထႅမ်ဢီႇရၢၼ်း ၵဵဝ်ႇၵပ်းလွင်ႈၶဝ်ၵဵပ်းၵႃႈၽၢၼ်ႇႁိူဝ်း ၼိုင်ႈလမ်းလႂ် 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼၼ်ႉ မိူင်းၶႄႇၵေႃႈ ဢမ်ႇႁၼ်လီဢၼ်ၼႆႉလႄႈ တေၸွႆႈမိူင်းဢမေႇရိၵၢၼ်ႇ တႃႇတေၵဵပ်းငၢၼ်းမိူင်းဢီႇရၢၼ်း လႄႈ လဝ်ႈလၢတ်ႈပၼ်တီႈမိူင်းဢီႇရၢၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၸွမ်ၸိုင်ႈမိူင်းၶႄႇ သျီႇၸိၼ်ႉၽိင်ႇၵေႃႈ လႆႈႁပ်ႉပၢၵ်ႇဢဝ်ၶႃႈၼႃႇ။ လႄႈ လိူဝ်သေၼၼ်ႉဢမ်ႇၵႃး ၶေႃႈမၢႆသွင်ၶႃႈၼေႃႈ ဢၼ်ၼႆႉပဵၼ်လွင်ႈထၢႆႇဝၢၼ်း။ လွင်ႈထၢႆႇဝၢၼ်းၼႆႉ လႆႈႁူႉယူႇၶႃႈၼေႃႈ။ ၵႃႈၵွၼ်ႇပူၼ်ႉမႃး မိူင်းၶႄႇၼႆႉ မၼ်းယၢမ်ႈလၢတ်ႈယူႇသေႇသေႇဝႃႈ ထၢႆႇဝၢၼ်းၼႆႉၼႆႉ ပဵၼ်မိူင်းၶႄႇဝႆႉ လႄႈ မိူင်းၶႄႇၼႆႉ မီးၶႄႇတႂ်ႈ ၶႄႇၼိူဝ် ၶႄႇႁွင်ႇ ၶႄႇပွတ်း ၶႄႇၸၢၼ်း ဢမ်ႇမီး မီးၶႄႇပွတ်း ၶႄႇယၢဝ်းႁင် ၶႂ်ႈဝႃႈၼႆၶႃႈၵႃႈၼေႃႈ။ ပေႃးဝႃႈၶႄႇၼႆႉၵေႃႈ ပဵၼ်ၶႄႇၵူၺ်း၊ ထၢႆႇဝၢၼ်းၼၼ်ႉၵေႃႈ ပဵၼ်ၶႄႇၵူၺ်း၊ ၶႂ်ႈဝႃႈ ၵူၼ်းထၢႆႇဝၢၼ်းၼႆႉၵေႃႈ ပဵၼ်မိူင်းၶႄႇၵူၺ်းၼၼ်ႉၶႃႈၼေႃႈ။ လႄႈ ယူႇတီႈမိူင်းဢမေႇရိၵၢၼ်ႇၵေႃႈ ၵႂၢမ်းသိုဝ်ႈသိုဝ်ႈၵေႃႈ ဢမ်ႇၸၢင်ႈသုၵ်ႉသၵ်ႉၸွမ်းဢႃႈ ၵဵဝ်ႇၵပ်းလွင်ႈတီႈထၢႆႇဝၢၼ်းၼႆႉၶႃႈၼႃႇ။ သင်ဝႃႈ တေပဵၼ်မႃးႁူမ်ႈဢၼ်လဵဝ်ၵၼ် ဢဝ်မိူင်းထၢႆႇဝၢၼ်းၼႆႉ မႃးႁူမ်ႈပဵၼ်မိူင်းၶႄႇဢၼ်လဵဝ်ၵၼ်ၵေႃႈၼႆ ၵူၺ်းၵႃႈဝႃႈ ထၢႆႇဝၢၼ်းၼႆႉ ၶဝ်ဢမ်ႇၶႂ်ႈယွမ်းၶႃႈၼႃႇ။ တေဢမ်ႇဢၢပ်ႈမီးပဵၼ်ပၢင်တိုၵ်း ပၢင်သိုၵ်းပၢင်သိူဝ်ၵၼ်သင်ယဝ်ႉၼႆ တေဢၢပ်ႈႁူမ်ႈၵၼ်လၢႆးတၢင်းလီၵူၺ်းၼၼ်ႉၶႃႈၼႃႇ။ လႄႈ သေၼၼ်ႉၵေႃႈ ၶေႃႈမၢႆသၢမ်တႄႉၵေႃႈ ၵဵဝ်ႇၵပ်းလွင်ႈသိုဝ်ႉၶိူင်ႈမိၼ်ၶႃႈၼေႃႈ။ မိူင်းၶႄႇၼႆႉၼႆႉ တေသိုဝ်ႉၶိူင်ႈမိၼ်တီႈမိူင်းဢမေႇရိၵၢၼ်ႇ တႃႇ 200 လမ်း ထိုင် 500 လမ်း၊ မၢင်သိုဝ်ႇၶၢဝ်ႇၵေႃႈဝႃႈ တေႃႇထိုင် 750 လမ်းလူးၵွၼ်ႇၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်မိူင်းၶႄႇ ၸွမ်ၸိုင်ႈသျီႇၸိၼ်ႉၽိင်ႇ ႁပ်ႉပၢၵ်ႇဝႆႉတႄႉၼႆႉ တႃႇ 200 လမ်းၼႆၶႃႈၼႃႇ။ ၶိူင်ႈမိၼ်ပူဝ်ႇဢိင်းၼႆၶႃႈၼေႃႈ တေပဵၼ်ၶိူင်ႈမိၼ်တႃႇတေႁပ်ႉတေႃႉတၢင်ႇၵူၼ်းၼၼ်ႉၶႃႈၼေႃႈ။ ၶိူင်ႈမိၼ်တိုၵ်းတႄႉ တေဢမ်ႇဢၢပ်ႈၸႂ်ႈၶႃႈၼေႃႈ။ လႄႈ သေၼၼ်ႉၵေႃႈ ၶေႃႈမၢႆသီႇၶႃႈၼေႃႈ ၵဵဝ်ႇၵပ်းလွင်ႈ မိူင်းဢမေႇရိၵၢၼ်ႇၵေႃႈ တေႁပ်ႉသိုဝ်ႉ ၵဵဝ်ႇၵပ်းလွင်ႈ ၶူဝ်းၸႂ်ႉၶူဝ်းတိုဝ်းလႄႈသင် ဢမ်ႇၼၼ်ၵေႃႈ